တူၺ်းဝေႇၼေယသတ်ႉတဝႃႇတင်းသဵင်ႈ သတ်ႉတဝႃႇၼႂ်းလေႃးၵၼႆႉ သၢမ်ပၢင်ၼႆႉ မၼ်းၼူၵ်ႇမၼ်းၼႃ မၼ်းတိုပ်းမၼ်းတၼ်ၼႃႇဢလႃး။ ၵွပ်ႈဝႃႈမီးဢဝိၸ်ႉၸႃႇ တၼ်ႁႃႇ ဢုပႃႇတၢၼ်ႇ ဢဝ်လေႃးၽ တေႃးသ မေႃးႁ ၵိလေႇသႃႇ ၶီႇၵူဝ်းႁူဝ်ႁဝ်းႁႃး ၸင်ႇႁိုဝ်ႈႁဝ်းႁႃး သႃႇတၵႃႇ လႆႈထုင်ႉထဵဝ်ႈ ပဵၼ်ပတိၸ်ႉၸသမုပ်ႉပၢတ်ႈ ပၼ်ႇတူင်ႇ သူင်ႇႁဝ်းၶိုၼ်ႈႁဝ်းလူင်း ႁဝ်းၵိူတ်ႇႁဝ်းပဵၼ် ႁဝ်းၸဵပ်းႁဝ်းတၢႆ။ တီႈလႂ်ဢမ်ႇၸႂ်ႈတီႈတၢႆၵေႃႈဢမ်ႇမီး၊ တီႈလႂ်ဢမ်ႇၸႂ်ႈတီႈၵိူတ်ႇၵေႃႈဢမ်ႇမီး၊ ၽႂ်ဢမ်ႇၸႂ်ႈဢူႈၸႂ်ႈမႄႈႁဝ်းဢမ်ႇမီး၊ ဢမ်ႇၸႂ်ႈပီႈဢမ်ႇၸႂ်ႈၼွင်ႉႁဝ်းဢမ်ႇမီးဝႃႈ။ တႄႇဢဝ်ပၢႆၶဵမ်ၼႆႉ ၸမ်ၼင်လိၼ်မိူင်းၼႆႉၵေႃႈ ပေႃးဢမ်ႇမီးတီႈၵိူတ်ႇတီႈၸမ်ယဝ်ႉ၊ ပဵၼ်တီႈႁဝ်းၵိူတ်ႇႁဝ်းတၢႆလွၼ်ႉလွၼ်ႉယဝ်ႉ။ ၶၢဝ်းတၢင်း ဢၼမတၵ သမ်ႇသရႃႇၼႆႉ ၼပ်ႉဢမ်ႇလႆႈ ၶႂ်ႈဢမ်ႇယႃႉယဝ်ႉ။ ဢၼ်ႁဝ်းလႆႈလိူတ်ႇလႆႈမႆႈ လႆႈႁွင်ႉလႆႈႁႆႈ ၵူႈမဵဝ်းၵူႈသမ်ႇၵူႈပိူင်ၼၼ်ႉ ၵွပ်ႈပိူဝ်ႈဝႃႈ သတ်ႉတဝႃႇတင်းသဵင်ႈၼႆႉ မၼ်းမီးဢဝိၸ်ႉၸႃႇ တၼ်ႁႃႇ ဢုပႃႇတၢၼ်ႇၼႆႉ မၼ်းၼူၵ်ႇမၼ်းၼႃၼႃႇလႃႈ။ မိူဝ်ႈၽြႃးပဵၼ်ၸဝ်ႈႁဝ်း လႆႈယူႇသတ်ႉတထႃႇၼ တီႈၸိတ်ႉတီႈၼၼ်ႉ ပထမင်ႇ ပေႃးထိပလင်ႇၵင်ႇ တုတိယင်ႇ ဢၼိမိသၵင်ႇ တတိယင်ႇ ၸင်ႇၵမင်ႇ သေႇထင်ႇ ၸတုတ်ႉထင်ႇ ရတၼၶလင်ႇ ပၼ်ႇၸမင်ႇ ဢတ်ႉထၼိၵေႃး တင်းသဵင်ႈၼၼ်ႉ ဢတ်ႉထၼိၵေႃးထင်ႇ ဢၼ်ဝႃႈၼၼ်ႉ တင်းသဵင်ႈ မီးယူႇၸဵတ်းတီႈ သတ်ႉတထႃႇၼၼၼ်ႉ။ မႃးထိုင်တီႈၼိုင်ႈ ၽြႃးပဵၼ်ၸဝ်ႈယူႇတီႈ တူၼ်ႈမႆႉ ဢသပႃႇလၼိၵေႃးထၼၼ်ႉ ၽြႃးပဵၼ်ၸဝ်ႈ မႃးၼင်ႈၽႃႇဝၼႃႇ ၸီးၽႅၼ်း ၶဝ်ႈၼိရေႃးထသမႃႇပၢတ်ႈ မၼ်းၸဝ်ႈ ယူႇၸွမ်းဝိမုတ်ႉတိသုၶ ၶျၢမ်းသႃႇၵတ်းယဵၼ်ၼၼ်ႉၼႆႉ ၸင်ႇမႃးၶူၼ်ႉၶႆႈ ဢူၺ်ႇႁူၺ်ႇၸႂ်တူၺ်း မၼ်းၸဝ်ႈမႃးဝူၼ်ႉ ၶူၼ်ႉၶႆႈ မိူဝ်ႈမၼ်းၸဝ်ႈမႃးယူႇတီႈႁိူၼ်းၵႅဝ်ႈ ရတၼၶလင်ႇၼၼ်ႉ မၼ်းၸဝ်ႈမႃးၶူၼ်ႉ ဝူၼ်ႉတူၺ်း ၵျၢင်ႉတူၺ်း သၢင်ႇၶႅင်ႇတူၺ်း ဢၽိထမ်ႇမတြႃး ၸဵတ်းပႃးၼၼ်ႉၼႆႉ မၼ်းၸဝ်ႈႁူႉႁၼ်ထိုင် ၸွတ်ႇၸွတ်ႇၸေးၸေးယဝ်ႉ ၼႂ်းလေႃးၵသမ်ႇၽၢင်ၼၼ်ႉ။ မၼ်းၸဝ်ႈၸင်ႇဝႃႈ ဢေႃႈ သတ်ႉတဝႃႇတင်းသဵင်ႈ မၼ်းၼူၵ်ႇမၼ်းၼႃၼႃႇလႃႈ၊ တြႃးသပ်ႉပိၺ်ႇၺု ႁူႉႁၼ်ၸႅင်ႈပွင်ႇ မၵ်ႉၺၢၼ်ႇ ၽူဝ်ႇၺၢၼ်ႇ ၼိပ်ႉပၢၼ်ႇ တီႈၵတ်းတီႈယဵၼ် မၼ်းငၢႆႈငၢႆႈ။ သတ်ႉတဝႃႇတင်းသဵင်ႈၼႆႉ ယူႇၵၢင်ၵႄႈၾႆးမႆႈၾႆးလိူတ်ႇ ယူႇၵၢင်ၵႄႈၾႆး 11 မုၵ်ႉ ၵိလေႇသႃႇ လုၵ်ႉမႆႈယူႇတႃႇသေႇၼႆႉ တႃႇဢၼ်ၶဝ်တေႁူႉတေႁၼ်တြႃးၼႆႉ မၼ်းယၢပ်ႇတႄႉတႄႉယဝ်ႉၼႆ။ ၽြႃးပဵၼ်ၸဝ်ႈပဵၼ် ၸဝ်ႈၽြႃးပဵၼ်သပ်ႉပိၺ်ႇၺုတၺၢၼ်ႇသေယဝ်ႉ မၼ်းၸဝ်ႈ ၵဝ်ၼႆႉ ဢမ်ႇၶႂ်ႈႁေႃး ဢမ်ႇၶႂ်ႈပျေႃႇ ဢမ်ႇၶႂ်ႈတေႇသၼႃႇပၼ်ၽႂ်ယဝ်ႉ မၼ်းၸဝ်ႈဝႃႈၸိူင်ႉၼႆ။ ယၢမ်းၼၼ်ႉ ၸင်ႇမႆႈလိူတ်ႇၽႅဝ် သၢမ်ပတိၶုၼ်သၢင် ယူႇၼိူဝ်ပုၼ်ႉ။ ဢေႃႈ ပေႃးၵဝ်ဢမ်ႇမိူဝ်းတွင်းပၢၼ်ႇၽြႃးပဵၼ်ၸဝ်ႈၼႆႉ ဢမ်ႇလႆႈယဝ်ႉ ၵဝ်လူဝ်ႇလူင်းမိူဝ်းၼႆ။ သၢမ်ပတိမႁႃၶုၼ်သၢင်ၼၼ်ႉ ၸင်ႇၸႂ်ႉႁွတ်ႈၽႅဝ်မႃး ၸင်ႇမႃးၶုပ်ႉၶဝ်ႇလဝ်ႈလႅင်းသေလႄႈ မႃးတွင်းပၢၼ်ႇ ၽြႃးပဵၼ်ၸဝ်ႈ ဢေႃႈ တီႈၶႃႈၽြႃးပဵၼ်ၸဝ်ႈႁဝ်း ၶႅၼ်းတေႃႈမီးမႅတ်ႉတႃႇၵရုၼႃႇ ယႂ်ႇယႂ်ႇၼမ်ၼမ် ဢိၼ်းလူဝေႇၼေယသတ်ႉတဝႃႇတင်းသဵင်ႈသေၵမ်း။ ၸဝ်ႈႁဝ်းတူၺ်းဢဝ်မွၵ်ႇပူဝ်သီႇလူင်ၼႆႉတႃႉၼႆ။ မွၵ်ႇပူဝ်တႃႇလူင်ၼၼ်ႉ ၸူမ်ယူႇၼႂ်းၼမ်ႉ ပဵၼ်တၢင်းၵိၼ်တဝ်ႇပူပႃ။ မၼ်းၸွတ်ႇတြႃးလႆႈ မိူၼ်ၸိူင်ႉၵူၼ်းႁဝ်း မၼ်းၼူၵ်ႇမၼ်းၼႃၼၼ်ႉယဝ်ႉ။ မွၵ်ႇပူဝ်တႃႇလူင်ၼၼ်ႉ ၽုတ်းဢွၵ်ႇမႃးဢိတ်းၼိုင်ႈ မၼ်းတေၵီႈတေႁၢင်ႈလီတၢင်းၼႃႈယဝ်ႉဝႃႈ။ ပေႃးဝႃႈမီးၵေႃႉၸီႉလွင်ႈပွင်ႇတၢင်းမၼ်း မၼ်းၵေႃႈတေသုင်တေယၢဝ်းမႃး တေၵီႈမႃး။ မွၵ်ႇပူဝ်လူင်ၼိုင်ႈၼႃႇ ၵီႈမႃးဢိတ်းၼိုင်ႈယဝ်ႉၼႆဝႃႈ။ ပူၼ်ႉၵေႃႈပူၼ်ႉၼမ်ႉယဝ်ႉဢိတ်းၼိုင်ႈ။ မၼ်းၵေႃႈ ပေႃးဝႃႈသၢႆၵၢင်ဝၼ်းမိူဝ်းတွၵ်ႇသႂ်ႇၼႆၵေႃႈ မၼ်းၵေႃႈတေၵီႈဢၢႆႁွမ် သႅဝ်ဢၢႆႁွမ် မၼ်းၵေႃႈတေဢွၵ်ႇယဝ်ႉ။ မွၵ်ႇပူဝ်တႃႇလူင်ၼိုင်ႈၼၼ်ႉ ၵီႈလႆႈၼမ်ယဝ်ႉ ၵီႈမႃးၼမ်ယဝ်ႉ။ ပေႃးဝႃႈသၢႆၵၢင်ဝၼ်းတွၵ်ႇသႂ်ႇထႅင်ႈဢိတ်းၼိုင်ႈၵေႃႈ မၼ်းတေၵီႈၼမ်မႃးတိၵ်းတိၵ်း မၼ်းၵေႃႈတေလႆႈႁူႉႁၼ်တြႃးၸႅတ်ႈတြႃးမၢၼ်ႇ။ ဢပုမ်ႇမမႃႇတႅၵ်ႈ မိူၼ်ၸိူင်ႉဝေႇၼေယသတ်ႉတဝႃႇ ပုၵ်ႉၵူဝ်ႇတင်းသဵင်ႈ ဢၼ်ပဵၼ်ဝေႇၼေယသတ်ႉတဝႃႇၼႆႉ ဢၼ်တေၸွတ်ႇလႆႈ ဢဝေႇၼေယၼႆႉ ၸွတ်ႇလႆႈၵေႃႈမီး မိူၼ်ၸိူင်ႉမွၵ်ႇပူဝ်ၸူမ်ယူႇၼႂ်းၼမ်ႉၼၼ်ႉ ပဵၼ်တၢင်းၵဝ် ပဵၼ်တၢင်းၵိၼ် မၼ်းၵုၼ်ၵဝ်မူဝ်းမဝ်း ပဵၼ်တၢင်းၵိၼ်တဝ်ႇပူပႃတင်းသဵင်ႈ။ သၢႆလိူၼ်သၢႆဝၼ်း သၢႆလႅင်းတြႃးၼႆႉ ဢမ်ႇပွင်ႇၸႂ်မၼ်းယဝ်ႉ။ ဢၼ်ၼၼ်ႉၵေႃႈ ဝႆႉသေတီႈၼိုင်ႈဝႃႈ။ ဢၼ်မဵဝ်းသႅၼ်းမဵဝ်းၼိုင်ႈၼၼ်ႉၼႆႉ ၵူၼ်းမီးၸေႇတၼႃႇသတ်ႉထႃႇ မီးၸိူဝ်ႉမီးၽၼ်း ဝဵင်းၶမ်းမႁႃႇၼိပ်ႉပၢၼ်ႇၼၼ်ႉ မိူၼ်ၸိူင်ႉမွၵ်ႇပူဝ် တိုၵ်ႉၵီႈ တိုၵ်ႉၵီႈၼၼ်ႉၼႆႉ ဢွၵ်ႇမႃးပူၼ်ႉၼမ်ႉမႃးဢိတ်းၼိုင်ႈ။ ဢၼ်ၼႆႉၵေႃႈ မိူၼ်ၵူၼ်းႁဝ်းၼၼ်ႉ မီးၸေႇတၼႃႇသတ်ႉထႃႇ ႁူႉႁၼ်မီးၸိူဝ်ႉမီးၽၼ်းၼိပ်ႉပၢၼ်ႇၼၼ်ႉ ပေႃးဝႃႈၽူႈႁိုဝ်မႃး မၼ်းၵေႃႈတေလႅင်းမႃး။ မိူၼ်ၸိူင်ႉမွၵ်ႇပူဝ်လူင်ၼိုင်ႈၼၼ်ႉ မၼ်းၵီႈဢွၵ်ႇမႃးယဝ်ႉၼႆ။ ဢၼ်ၼၼ်ႉ မီးၸေႇတၼႃႇသတ်ႉထႃႇ ႁူႉၸႅင်ႈႁၼ်လႅင်း ႁူႉႁၼ်ထိုင် ရုပ်ႈၼၢမ်ႇၶၼ်ႇထႃႇ သၸ်ႉၸႃႇတြႃးယဝ်ႉ။ ပေႃးမီးၸီႉလွင်ႈပွင်ႇတၢင်းထီႉၼိုင်ႈၵေႃႈ မၼ်းတေႁၼ်တြႃးသၸ်ႉၸႃႇသီႇပႃး တုၵ်ႉၶသၸ်ႉၸႃႇ သမုတယသၸ်ႉၸႃႇ ၼိရေႃးထသၸ်ႉၸႃႇ မၵ်ႉၵသၸ်ႉၸႃႇ ပႅတ်ႇပႃးယဝ်ႉၼႆ။ ယဝ်ႉ ၵမ်းၼၼ်ႉ ၽြႃးပဵၼ်ၸဝ်ႈႁဝ်းၵေႃႈ ၸင်ႇႁပ်ႉၶၼ်ၽိတ်ႈပၢင်း တွင်းပၢၼ်ႇၶုၼ်သၢင်သေယဝ်ႉ မၼ်းၸဝ်ႈၵေႃႈ ၸင်ႇဝႃႈ ၶူၼ်ႉၶႆႈတူၺ်းဢေႃႈ၊ ၵဝ်တေမိူဝ်းႁေႃးတြႃးပၼ်ၽႂ်တၢင်းၼေႃႈ။ ၸင်ႇမႃးၶုပ်ႉၸႂ်လႆႈ ဢႃႇလႃႇယယသေႉ ဢုတၵယသေႉ သွင်ၸဝ်ႈသွင်ပႃးၼႆႉ မိူဝ်ႈယၢမ်းၼၼ်ႉ လႆႈပဵၼ်သြႃႇမၼ်းၸဝ်ႈ လႆႈသွၼ်မၼ်းၸဝ်ႈၼႆႉ သုတ်းပိင်ႇၺႃႇယဝ်ႉ။ မၼ်းၸဝ်ႈ ဢေႃႈ ဢၼ်ၼႆႉ မၼ်းပဵၼ်လေႃးၵိယသၢၼ်ႇၵူၺ်း၊ မၼ်းဢမ်ႇၸႂ်ႈတၢင်းၵႂႃႇၼိပ်ႉပၢၼ်ႇ။ မၼ်းၸဝ်ႈၸင်ႇပွႆႇၽႃႈဝၢင်းပၼ်ႁေယဝ်ႉ ပၢႆႈပႅတ်ႈသေယဝ်ႉ ၵႂႃႇၵျၢင်ႉၵမ်တုၵ်ႉၶၸရိယႃႇပၢင်ႇပၢၼ်း ႁင်းၵူၺ်း။ မၼ်းၸဝ်ႈလႆႈႁူၵ်းဝႃႇလုမ်းလုမ်း ဢၼ်ၶဵင်ႈၼႃႇတႄႉ ဢတ်ႉတၵိလမထႃႇၼုယေႃးၵေႃႈ ဢၼ်ၶဵင်ႈၼႃႇတႄႉ ၵေႃႈဢမ်ႇလႆႈပဵၼ်ၸဝ်ႈၽြႃး ယၢၼ်းၼႃႇတႄႉ မီးၸႂ်ၸပ်းၸႂ်ပႅၼ်ႇလူၺ်ႈ ၵႃႇမသုၶလ္လိယေႃးၵေႃႈ ဢၼ်ၸႂ်ၸပ်းၸႂ်ပႅၼ်ႇလူၺ်ႈ ၵႃႇမၵုင်ႇႁႃႈပႃး ၵေႃႈဢမ်ႇလႆႈပဵၼ်ၸဝ်ႈၽြႃး။ မၼ်းၸဝ်ႈၸင်ႇမႃးၵျၢင်ႉမႃးၵမ် မတ်ႉၸျိမႃႇပတိပတႃႇ တၢင်းသဵၼ်ႈသၢႆၵၢင်ၼၼ်ႉ။ မတ်ႉၸျိမႃႇပတိပတႃႇ တၢင်းသဵၼ်ႈသၢႆၵၢင်ၼၼ်ႉ မီးသင်လႃႇ ၵေႃႈမီးမၵ်ႉၵင်ႇပႅတ်ႇပႃး သတ်ႉတၵႃႇ ႁူႉႁၼ်ထိုင်ၵူႈၵေႃႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပေႃး သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတေႃး သမ်ႇမႃႇဢႃႇၸီႇဝေႃး သမ်ႇမႃႇသတိ သမ်ႇမႃႇသမႃႇထိ ႁႃႈ ၵေႃႈ ပႅတ်ႇပႃးၸိူဝ်းၼႆႉၼႆႉ ၸုပွင်းမႃးတင်းသဵင်ႈၼႆႉ ဢၼ်မၼ်းၸဝ်ႈႁေႃးပၼ် ပိၼ်ႇၸဝၵ်ႉၵီႇႁႃႈပႃးၼၼ်ႉ ဢၼ်ၼႆႉ ပေႃးႁူပ်ႉၸုမႃးၵေႃႈ မီးယူႇသၢမ်ပႃးၵူၺ်း သီႇလ သမႃႇထိ ပိင်ႇၺႃႇ သၢမ်ပိူင်သၢမ်ပႃးၼႆႉၵေႃႈယဝ်ႉ ၽြႃးပဵၼ်ၸဝ်ႈ ၸင်ႇလႆႈပဵၼ်ၸဝ်ႈၽြႃး လီလီငၢမ်းငၢမ်းယဝ်ႉၼႆ မၼ်းၸဝ်ႈၸင်ႇၶူၼ်ႉၶႆႈ ၵေႃႈတေမိူဝ်းႁေႃးပၼ်ၽႂ်ၼေႃႈ တေမိူဝ်းႁေႃးပၼ် ဢႃႇလယ ဢုတၵယသေႉ ဢႃႇလယယသေႉၼႆႉ ဢေႃႈ တၢႆၵႂႃႇယဝ်ႉ သဵင်ႈၵႂႃႇယဝ်ႉ 7 ဝၼ်း ဢုတၵယသေႉၵေႃႈ သဵင်ႈၵႂႃႇမိူဝ်ႈဝႃးယဝ်ႉ သုမ်းလူင်သုမ်းလၢင်တႄႉယဝ်ႉ ဢမ်ႇလႆႈၸွတ်ႇတမ်းလႃး ဢမ်ႇလႆႈႁူႉလႆႈႁၼ် မိူဝ်းၵိူတ်ႇၼႆႉ ၸၼ်ႉ ၼေႇဝသၺ်ႇၺႃႇ ၼိသၺ်ႇၺႃႇ ပုၼ်ႉယဝ်ႉ မီးယုပ်ႈလၢႆလၢႆ မီးၼၢမ်ႇ မၢင်တီႈ မီးၼၢမ်ႇလၢႆလၢႆ မီးယုပ်ႈၼၼ်ႉ ဢၼ်ၼၼ်ႉ ႁွင်ႉလႆႈၸိုဝ်ႈဝႃႈ ဢယုပ ၶုၼ်သၢင်ပုၼ်ႉ မၼ်းလႆႈၸွတ်ႇတြႃးယဝ်ႉ ဢသၢၵ်ႈၶဝ်ၵေႃႈ ၼၢၼ်းၼႃႇဢလႃး ပေႃးဝႃႈ သဵင်ႈၸူဝ်ႈသုတ်းပၢၼ်ၶဝ်မႃး သဵင်ႈၵၢမ်ႇၶဝ်မႃးၼႆႉၵေႃႈ ၶိုၼ်းမႃးၵိူတ်ႇပဵၼ်ၵူၼ်းပဵၼ်ၽီ ၵေႃႈတူၵ်းမွင်လၢႆးၵေႃႈမီး ဝႃႈၸိူင်ႉၼၼ်။ မၼ်းၸဝ်ႈၸင်ႇၶူၼ်ႉၶႆႈဝႃႈ ဢေႃႈ ၵဝ်တေႁေႃးတြႃးပၼ်သ ပၼ်ၽႂ်လႃႇၼႆ ၸင်ႇမႃးၶူၼ်ႉၶႆႈ ၶုပ်ႉၸႂ်လႆႈယင်း ပိၼ်ႇၸဝၵ်ႉၵီႇႁႃႈပႃးၼၼ်ႉ ၸဝ်ႈၵွၼ်းတိယ ၸဝ်ႈဝပ ၽတ်ႉတိယ မႁႃႇၼမ ဢသၸိ ႁႃႈပႃး။ မိူဝ်ႈယၢမ်းၼၼ်ႉ မိူဝ်ႈၽြႃးပဵၼ်ၸဝ်ႈဢွၵ်ႇတေႃးထၢၵ်ႈၼႆၵေႃႈ ၶဝ်ႁႃႈပႃးၼႆႉ မႃးပဵၼ်ၸဝ်ႈသေ မႃးလုမ်းလႃးသေလႄႈ ၽိူဝ်ႇၽြႃးပဵၼ်ၸဝ်ႈမႃးသုင်းၶဝ်ႈသုင်းမၢၵ်ႇပၵ်းၸိူဝ်းၼၼ်ႉသေၼႆၵေႃႈ ၶဝ်ႁႃႈပႃးၼႆႉ ဢေႃႈ မၼ်းၸဝ်ႈၼႆႉၼႆႉ ဢမ်ႇလႆႈပဵၼ်ၸဝ်ႈၽြႃးႁဝ်း ဢွၼ်ၵၼ်ပၢႆႈမိူဝ်းလႆႈၼႆႉ ဢဝ်ပိူဝ်ႇဢဝ်ၸၢၼ်ႈၼႆႉယဝ်ႉၼႆႉ ဢွၼ်ၵၼ်မိူဝ်းယူႇတီႈ မိၵတႆႉဝုၼ်ႇသူၼ်တိုင် တီႈသူၼ်ပၢၼ်းသႃႇဢူးယဵၼ်ႇ တီႈ ဢိသိပတၼ မိၵတယဝုၼ်ႇၼၼ်ႉ တီႈမိူင်းပႃႇရႃႇၼသီႇၼၼ်ႉ။ ပေႃးၽႂ်လႆႈမိူဝ်းမိူင်းပႃႇရႃႇၼသီႇၵေႃႈ တေလႆႈႁၼ်ၼႃႇ။ ႁဝ်းၸဝ်ႈဝုၼ်းၸုမ်ႉၵေႃႈ လႆႈမိူဝ်းဝႆႈၸွမ်းပိူၼ်ႈမႃး ၵဝ်ႈပွၵ်ႈယဝ်ႉ တီႈမိူင်းပႃႇရႃႇၼသီႇၼၼ်ႉ။ မၼ်းၸဝ်ႈၸင်ႇမိူဝ်းႁေႃးတြႃးပၼ် ပိၼ်ႇၸဝၵ်ႉၵီႇႁႃႈပႃးၼႆႉ တီၵွင်ႁွင်ႉပၢဝ်ႇ ဝိၼယသတ်ႉတဝႃႇတင်းသဵင်ႈ ႁႂ်ႈလႆႈႁူႉၸႅင်ႈလႅင်းပွင်ႇ တြႃးသၸ်ႉၸႃႇသီႇပႃးၼႆႉ ႁူႉၸႅင်ႈလႅင်းပွင်ႇ။ ၽြႃးပဵၼ်ၸဝ်ႈ မိူဝ်းႁွတ်ႈၼၼ်ႉ ၵေႃႇၸႃႉမိူဝ်းႁွတ်ႈၼၼ်ႉ ပထမမိူဝ်းႁွတ်ႈၼၼ်ႉ ပိၼ်ႇၸဝၵ်ႉၵီႇႁႃႈပႃး ယသေႉႁႃႈပႃးၼႆႉ ၶဝ်ၸဝ်ႈႁၼ်မႃးယဝ်ႉ ဢေႃႈ ၸဝ်ႈသိတ်ႉထၢတ်ႈၼႆႉ မႃးႁႃႁဝ်းယဝ်ႉလူးၼႆ ၸဝ်ႈၵေႃးတမၼႆႉ ႁဝ်းတေၸိူင်ႉႁိုဝ် ႁဝ်းဢမ်ႇထၢမ်မိူဝ်းႁပ်ႉမိူဝ်းတုင်းဢဝ် သပိတ်ႈဢဝ်သင်ႇၵၢၼ်းမၼ်းလႃႈ ႁဝ်းဢွၼ်ၵၼ်ယူႇသိသိမႃးမႃး ႁင်းၽႂ်ႁင်းမၼ်းလႃႈၼႆ မၼ်းမီးၽႂ်လုမ်းလႃးၼႆ မႃးႁႃႁဝ်းယဝ်ႉၼႆ ဝႃႈၸိူင်ႉၼႆသေယဝ်ႉ ယၢမ်းၼၼ်ႉ မိူဝ်ႈၽြႃးပဵၼ်ၸဝ်ႈ ပႆႇမိူဝ်းၸမ်ၼၼ်ႉၵေႃႈ ၶဝ်ၵေႃႈ ဝႃႈၸိူင်ႉၼၼ် ၽိူဝ်ႇၽြႃးပဵၼ်ၸဝ်ႈၵႂႃႇၸမ်ယဝ်ႉ ပိၼ်ႇၸဝၵ်ႉၵီႇႁႃႈပႃးၼႆႉ လိုမ်းၵတိသၸ်ႉၸႃႇၵၼ်ယဝ်ႉၼႆၵေႃႈ ဢွၼ်ၵၼ်ၵႂႃႇႁပ်ႉၵႂႃႇတုင်း ၵႂႃႇႁပ်ႉသပိတ်ႈသင်ႇၵၢၼ်း ၵႂႃႇဢဝ်ၼမ်ႉသုၵ်ႈတိၼ်မႃး ယဝ်ႉသမ်ႉမႃးသိူဝ်ႇပလၢင်ႇပၼ် ၽြႃးပဵၼ်ၸဝ်ႈႁဝ်းၼင်ႈ ၽိူဝ်ႇသိူဝ်ႇပၼ်ၼင်ႈယဝ်ႉၼႆၵေႃႈ ၶဝ်သမ်ႉႁွင်ႉဝႃႈ ဢဝုသေႃးၸဝ်ႈၼႆ မႃးၼင်ႈတီႈၼႆႈသေၵမ်း။ ဢေႃႈ ယႃႇပေဝႃႈႁဝ်းဢဝုသေႃးၼႃႇ၊ ဢဝုသေႃးၼႆႉ ပဵၼ်ၽူႈမီးဢႃႇယုဢသၢၵ်ႈၼႆႉ၊ ႁဝ်းၼႆႉပဵၼ်သယၢမ်ႇၽူႇ ပဵၼ်တထႃႇၵတယဝ်ႉ ဝႃႈ ႁဝ်းပဵၼ်ၸဝ်ႈၽြႃး သပ်ႉပိင်ႇၺုတၺၢၼ်ႇၼႆႉ ပုတ်ႉထေႃး ႁူႉၸႅင်ႈလႅင်းပွင်ႇ သၸ်ႉၸႃႇတြႃးသီႇပႃးယဝ်ႉ။ ၵူၺ်းၸႃႉ ပထမၶဝ်ဢမ်ႇယုမ်ႇ ၽိူဝ်ႇဢမ်ႇယုမ်ႇယဝ်ႉ ၽြႃးပဵၼ်ၸဝ်ႈၸင်ႇဝႃႈ မိူဝ်ႈယၢမ်းၼၼ်ႉ ၸွင်ႇႁဝ်းလႆႈလၢတ်ႈလႆႈႁေႃးႁိုဝ်ၸိူင်ႉၼႆ။ ဢေႃႈ ဢမ်ႇယၢမ်ႈယိၼ်းၶႃႈ၊ ပေႃးဢမ်ႇယၢမ်ႈယိၼ်း သူၼင်ႈတီႈၼႆႈလႄႈ ၵဝ်တေႁေႃးၼႄပၼ် တြႃးသၸ်ႉၸႃႇလီလီငၢမ်းငၢမ်း။ ၽြႃးပဵၼ်ၸဝ်ႈၸင်ႇႁေႃးဝႃႈ တွေႇမေႇ ၽိၵ်ႉၶဝေႇ ဢၼ်ႇတပပ်ႉပၸိတေႇၼ ၼ သေႇဝိတပႃႇ ၵတမေႇ တွေႇယေႃး ၸႃႇယင်ႇ ၵႃႇမေႇသုၶလိၵႃႇၼုယေႃးၵေႃး တုၵ်ႉၶေႃး ၼႃႇ။ ဢၼ်ၼႆႉပဵၼ်ပထမ။ ယႃႇပေၵႂႃႇသဵၼ်ႈတၢင်း ဢၼ်ပဵၼ်ၸႂ်ၸပ်းၸႂ်ပႅၼ်ႇ ၸွမ်းၵႃႇမၵုင်ႇႁႃႈပႃးၸိူဝ်းၼၼ်ႉ။ မဵဝ်းၼိုင်ႈ ဢၼ်ႁဵတ်းၶဵင်ႈၼႃႇ ဢၼ်ၵျၢင်ႉၵမ်တြႃး ဢၼ်ယၢပ်ႇဢၼ်ယဵၼ်းၼႃႇ ၼွၼ်းၼိူဝ်ၼၢမ်ၼိူဝ်ၽႆး ဢမ်ႇၵိၼ်ၶဝ်ႈဢမ်ႇၵိၼ်ၼမ်ႉ တုၵ်ႉၶၶၢၼ်ၸႂ်သင်လႄႈ လိူဝ်ပၵ်းလိူဝ်ပိူင်ၸိူဝ်းၼၼ်ႉ ယႃႇပေႁဵတ်း၊ မၼ်းၸႂ်ႈတၢင်းၵႂႃႇၼိပ်ႉပၢၼ်ႇ။ မဇ္ဈိမႃႇပတိပတႃႇ တထႃႇၵတေၼ ဢၽိၺ်ႇ